မႂ်ႇသုင်ၶႃႈ ၸူမ်းသိူဝ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႃႇလႄႈၶဝ်တင်းသဵင်ႈ။ မိူဝ်ႈၼႆႉ လိူၼ် 10 လွင်ႈ 10 ၶမ်ႈ ပီတႆး 2112 ၼီႈ ပီၶရိတ်ႉ 2018 လိူၼ်ဢွၵ်ႇထူဝ်ႇပႃႇ ဝၼ်းထီႉ 4 ၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ တပ်ႉသိုၵ်းၸိုင်ႈတႆး SSPP/SSA ၶိုၼ်ႈလေႃႇတိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈတပ်ႉပၢင်သဝ်း ၸႄႈဝဵင်းမိူင်းၵိုင်။ ဢိၵ်ႇပႃးတင်းၶၢဝ်ႇ သိုၵ်းမၢၼ်ႈတပ်ႉ ၶမယ 504 ယိုဝ်းၵူၼ်းမိူင်းတၢႆထၢင်ႇတီႈ ၵေႃႉၼိုင်ႈ တီႈၸႄႈဝဵင်းၵျွၵ်ႉမႄးၼႆသေ တေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၼႆၶႃႈ။ မိူဝ်ႈဝႃး ဝၼ်းထီႉ 3 လိူၼ်ဢွၵ်ႇထူဝ်ႇပႃႇ ပီ 2018 ၸွမ်းၼင်ႇ တပ်ႉသိုၵ်းၸိုင်ႈတႆး RCSS/SSA ဢမ်ႇထၢင်ႇထိူမ် ဢမ်ႇမုင်ႈမွင်းဝႆႉၼၼ်ႉသေ တပ်ႉသိုၵ်းၸိုင်ႈတႆး SSPP/SSA ႁႅင်းသိုၵ်းတင်းၼမ် ၶိုၼ်ႈလေႃႇတိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်ပၵ်းသဝ်းဝႆႉတီႈလွႆႁူၼ်း ၼႂ်းဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ဝႃႈၼင်ႇၼႆ။ မိူဝ်ႈယၢမ်းၵၢင်ၼႂ် 8 မူင်း 30 မိၼိတ်ႉပၢႆၼၼ်ႉ တပ်ႉသိုၵ်းၸိုင်ႈတႆး SSPP/SSA ဢွၼ်ဢဝ်ႁႅင်းသိုၵ်းတင်းၼမ် ၶိုၼ်ႈလေႃႇတိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈလွႆႁူၼ်း ဢၼ်ပဵၼ်တီႈႁိမ်းဝၢၼ်ႈၸၢဝ်းလွႆ ယူႇထၢင်ႇၵိၼ်သဝ်းဝႆႉယူႇယၢမ်းလဵဝ်လႄႈ သွင်ၽၢႆႇလႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၵဵဝ်ႇလူၺ်ႈလွင်ႈတိူဝ်ႉမၢတ်ႇၸဵပ်းလႄႈ လွင်ႈလူႉသုမ်းတင်းသွင်ၽၢႆႇ ၼႂ်းဢွင်ႈတီႈပဵၼ်ပၢင်တိုၵ်းၼၼ်ႉတႄႉ ပႆႇလႆႈႁူႉၸွမ်းသင်။ မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ ပီ 2018 ၼၼ်ႉ တပ်ႉငဝ်ႈသိုၵ်း 999 ဢၼ်ၸဝ်ႈသႅင်ၾႃႉဢွၼ်ႁူဝ် ဢၼ်ယူႇၽၢႆႇတႂ်ႈၵုမ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA လႄႈ သိုၵ်းပလွင် TNLA ဢၼ်ပဵၼ်လုၵ်ႈၸုမ်း ၸုမ်းဢူၺ်းလီသိုၵ်းပွတ်းႁွင်ႇ ႁူမ်ႈၵၼ်သေ ပိုတ်ႇပၢင်တိုၵ်း ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈၼႂ်းဢိူင်ႇပၢင်လူင် ၸႄႈဝဵင်းၼမ်ႉတူႈ ၸိုင်ႈတႆးပွတ်းႁွင်ႇ ႁၢဝ်ႈႁၢဝ်ႈႁႅင်းႁႅင်း လၢႆလၢႆဝၼ်းထပ်းၵၼ်သေ ယူႇတီႈၸဝ်ႈသႅင်ၾႃႉ ဢၼ်ပဵၼ်ၽူႈၵွၼ်းတပ်ႉငဝ်ႈသိုၵ်း 999 SSPP/SSA လႆႈမီးလွင်ႈလၢတ်ႈၵႂႃႇတီႈသိုဝ်ႇၶၢဝ်ႇ RFA ဝႃႈ တေႁၢင်ႈႁႅၼ်းၽႅၼ်ၵၢၼ်ယၢၼ်ႇသိုၵ်းသေယဝ်ႉ တိုၵ်းတေႃးပိုတ်းယိုဝ်းတေႃႇတပ်ႉသိုၵ်းၸိုင်ႈတႆး RCSS/SSA တေႃႇထိုင်ပေႃးထွၼ်ထွႆသိုၵ်းဢွၵ်ႇၵႂႃႇတီႈၼႂ်းၼႃႈလိၼ်သိုၵ်းမိူင်းတႆးပွတ်းႁွင်ႇၵႂႃႇ ဝႃႈၼႆ။ တပ်ႉသိုၵ်းၸိုင်ႈတႆး SSPP/SSA ၶိုၼ်ႈလေႃႇတိုၵ်းပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA ၼႆႉ တေလႆႈဝႃႈ ပွၵ်ႈၼႆႉပဵၼ်ပွၵ်ႈၵမ်းၵဝ်ႇလႄႈ မိူဝ်ႈပွၵ်ႈၵမ်းပႅတ်ႇၼၼ်ႉသမ်ႉ တပ်ႉသိုၵ်းၸိုင်ႈတႆး SSPP/SSA သိုၵ်းပလွင် TNLA ႁူမ်ႈၵၼ်ၶိုၼ်ႈလေႃႇတိုၵ်းပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈဝၢၼ်ႈပၢင်ႁၢတ်ႇ ဢိူင်ႇပၢင်လူင် ၸႄႈဝဵင်းၼမ်ႉတူႈ မိူၼ်ၵၼ်ၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ သိုၵ်းမၢၼ်ႈတပ်ႉ ၶမယ 504 ဢၼ်ငဝ်ႈတပ်ႉပၵ်းဝႆႉတီႈဝဵင်းသီႇပေႃႉ ယူႇၽၢႆႇတႂ်ႈၵုမ်းၵမ်ၽႅၼ်ၵၢၼ်ယၢၼ်ႇသိုၵ်းမၢႆ 1 ၸကခ ငဝ်ႈငုၼ်းတိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ယမခ ဝဵင်းလႃႈသဵဝ်ႈ မီးလွင်ႈယိုဝ်းၵူၼ်းမိူင်းၽၵ်းၵႃတၢႆထၢင်ႇတီႈၵေႃႉၼိုင်ႈ တီႈဝၢၼ်ႈၼွင်ဢၢင်း ဢိူင်ႇႁွင်ႈႁႅင်ႈ ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေ မိူဝ်ႈဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ပီ 2018 ယၢမ်းႁူဝ်ၶမ်ႈၼၼ်ႉ ၵူၼ်းမိူင်းၽၵ်းၵႃ ၸိုဝ်ႈၸၢႆးဢၢႆႈထုၼ်း လူဝ်ႇဢိတ်ႇၶၢႆၶဝ်ႈၵၢပ်ႇၼႆလႄႈ လႆႈႁေႃႈလူတ်ႉၶိူင်ႈ လုၵ်ႉတီႈႁိူၼ်းမၼ်းၸၢႆး ၵႂႃႇတီႈသူၼ်သေ ၽွင်းၼၼ်ႉ သိုၵ်းမၢၼ်ႈႁႄႉၵိုတ်းၸၢႆးဢၢႆႈထုၼ်း ၸွမ်းတၢင်းတီႈၼိုင်ႈသေ မၼ်းၸၢႆးသမ်ႉ ႁေႃႈလူတ်ႉၶိူင်ႈဝႆႉလႄႈ ဢမ်ႇၵိုင်ႉၵၢင်ႉၵိုတ်းလႆႈၵမ်းလဵဝ်သေ ထုၵ်ႇသိုၵ်းမၢၼ်ႈဢဝ်ၵွင်ႈယိုဝ်းသႂ်ႇ တိူဝ်ႉၸပ်းတီႈၽၢႆႇလင်လႄႈ တၢႆထၢင်ႇတီႈၵႂႃႇၵမ်းလဵဝ် ဝႃႈၼင်ႇၼႆ။ ၸၢႆးဢၢႆႈထုၼ်း ဢၼ်ထုၵ်ႇသိုၵ်းမၢၼ်ႈယိုဝ်းတၢႆထၢင်ႇတီႈၼၼ်ႉ ဢႃႇယုမီး 34 ပီ ပဵၼ်လုၵ်ႈၸၢႆးလုင်းထုၼ်းႁွမ် ပႃႈဝႃႇ ယူႇဝၢၼ်ႈၼွင်ဢၢင်း ဢိူင်ႇႁွင်ႈႁႅင်ႈသေ ၸုမ်းပရႁိတ လႆႈဢဝ်တူဝ်တၢႆမၼ်းၸၢႆး ၵႂႃႇသူင်ႇဝႆႉတီႈႁူင်းယႃၵူၼ်းမိူင်း တီႈဝဵင်းၵျွၵ်ႉမႄးဝႆႉ ဝႃႈၼင်ႇၼႆ။ ဝၢႆးသေသိုၵ်းမၢၼ်ႈယိုဝ်းၸၢႆးဢၢႆႈထုၼ်းတၢႆထၢင်ႇတီႈယဝ်ႉၼၼ်ႉ ထိုင်မႃးၼႂ်းဝၼ်းထီႉ 2 လိူၼ်ဢွၵ်ႇထူဝ်ႇပႃႇ ပီ 2018 ယူႇတီႈၸယၽ ၽၢႆႇသိုၵ်းမၢၼ်ႈသေ လႆႈဢဝ်ၶဝ်ႈသၢၼ်သွင်ထူင်လႄႈ ငိုၼ်းမၢၼ်ႈ 500,000 ပျႃး ၵႂႃႇၸွႆႈထႅမ်ဢပွႆႉပၼ်တီႈပေႃႈမႄႈပီႈၼွင်ႉၸၢႆးဢၢႆႈထုၼ်းၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇမီးၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉမီးၼင်ႇၼႆသေ ယိၼ်းလီယိၼ်းၸူမ်းပီႈၼွင်ႉၽူႈပၼ်ႁႅင်းငဝ်းႁၢင်ႈသဵင်တႆးလွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။